မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း မႂ်ႇသုင် ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ မီးတႆးၵေႃႉၼႃႇ သိုပ်ႇသၢႆၶဝ်ႈမႃးထၢမ်ဝႃႈ သြႃႇၶူးမိူင်းလီ ႁဝ်းၶႂ်ႈလႆႈမၢႆၽူင်း ႁဝ်းၶႂ်ႈလႆႈမၢႆၸၢၵ်ႈလၢတ်ႈ မၢႆၽူင်း ႁဝ်းၶႂ်ႈလႆႈပိူဝ်းထူဝ်းရသပ်း ဢၼ်မဵဝ်းဢၼ်ၸႂ်ႁတ်းၸႂ်ႁၢၼ်ၼၼ်ႉ ၼႆဝႃႈ။ ႁဝ်းၶီႈၵူဝ်ပိူၼ်ႈၼႃႇ ပေႃးပိူၼ်ႈသဵင်ငူၵ်းငူၵ်းငၵ်းငၵ်းၼႆ ၶႃႈၼႆႉသၼ်ႇမူတ်းတင်းတူဝ်။ ၶႃႈၼႆႉၶီႈၵူဝ်ပိူၼ်ႈၼႃႇ။ ပေႃးၵႂႃႇၼႂ်းၵႄႈပိူၼ်ႈၼႆၵေႃႈ ပေႃးပိူၼ်ႈၸႂ်ႉၶႃႈလၢတ်ႈၵႂၢမ်းၼႆ ၶႃႈၼႆႉထူၺ်ႈၸႂ်ပေႃးဢမ်ႇထိုင်ၵၼ်ၼႃႇ ၼႆဝႃႈ။ ၶႃႈၼႆႉၸႂ်ၵူဝ်ၼမ်ၼႃႇ ၸႂ်ၵူဝ်ၼမ်ၼႃႇ။ လၢတ်ႈၵႂၢမ်းၵေႃႈဢမ်ႇႁတ်း ၵႂႃႇၼႂ်းၵႄႈပိူၼ်ႈၵေႃႈဢၢႆပိူၼ်ႈ ၵႂႃႇၼႂ်းၵႄႈၼႂ်းၵၢင်ပိူၼ်ႈၵေႃႈဢမ်ႇပေႃးႁတ်းလၢတ်ႈၵႂၢမ်း။ ပေႃးပိူၼ်ႈၸႂ်ႉၵေႃႈဢမ်ႇႁတ်းတွပ်ႇ ဢမ်ႇႁတ်းထဵင်။ ပိူၼ်ႈၸႂ်ႉၶႃႈၵေႃႈ ၶႃႈၵေႃႈႁဵတ်းတိၵ်းတိၵ်း။ ၶႃႈၸႂ်ၵူဝ်ပိူၼ်ႈၼမ်ၼႃႇ ၼႆဝႃႈ။ ၶႃႈၶႂ်ႈလႆႈမၢႆၸၢၵ်ႈလၢတ်ႈ ၶႂ်ႈလႆႈမၢႆၽူင်း မဵဝ်းဢၼ်ၸႂ်ႁတ်းၸႂ်ႁၢၼ် ၼႆထၢမ်မႃးၸိူင်ႉၼၼ်ၼေႃႈ။ မိူဝ်ႈမီးပီႈၼွင်ႉထၢမ်မႃးၸိူင်ႉၼၼ်ၵေႃႈ ၶႃႈႁဝ်း သြႃႇၶူးမိူင်းလီ လၢတ်ႈၶိုၼ်းပၼ် ႁႂ်ႈလႆႈပဵၼ်ဢၵျူဝ်းတႃႇပီႈၼွင်ႉဢမျႃး ၵူၼ်းတင်းၼမ် ႁႂ်ႈလႆႈၸႂ်ႉမိူၼ်ၵၼ်ၶႃႈၼေႃႈ။ ႁႂ်ႈၵူၼ်းတင်းၼမ်လႆႈၸႂ်ႉ။ ၽႂ်ဢဝ်ၵႂႃႇၸႂ်ႉၵေႃႈ ၸႂ်ႁတ်းၸႂ်ႁၢၼ်ၼႃႇ ၸႂ်ႁတ်းၸႂ်ႁၢၼ် ႁတ်းလၢတ်ႈၵႂၢမ်းၼႂ်းၵႄႈပိူၼ်ႈ ယိပ်းမႆး ပိူၼ်ႈႁွင်ႉမႆးၼေႃႈ ယိပ်းမႆးႁေလၢတ်ႈၵႂၢမ်းၼႆၵေႃႈ သဵင်ဢမ်ႇသၼ်ႇ ၸႂ်ဢမ်ႇသၼ်ႇ။ လၢတ်ႈၵႂၢမ်းၼႂ်းၵႄႈပိူၼ်ႈ ႁေႃးတြႃးၼႂ်းၵႄႈၵူၼ်းၼမ် လွင်ႈႁွင်ႉၵႂၢမ်းၼႂ်းၵႄႈၵူၼ်းၼမ်ၸိူဝ်းၼႆႉ ႁတ်းၵူႈမဵဝ်းၶႃႈ ႁတ်းႁတ်းႁၢၼ်ႁၢၼ်ၼႃႇ။ မိူဝ်ႈၼႆႉ မႃးပၼ်မၢႆၸၢၵ်ႈလၢတ်ႈ မၢႆၽူင်းၼႃႇ မႃးပၼ်မၢႆထူဝ်းရသပ်း ဢၼ်ၽၢႆႇၸႂ်ႁတ်းၸႂ်ႁၢၼ်ၶႃႈ။ ပေႃးဝႃႈပီႈၼွင်ႉၵေႃႉလႂ် ပေႃႈမႄႈပီႈၼွင်ႉႁဝ်းၶဝ် ၶႂ်ႈလႆႈ ၽၢႆႇၸႂ်ႁတ်းၸႂ်ႁၢၼ်ၼႃႇ ၸႂ်ႁတ်းႁၢၼ်ၼေႃႈ ၵေႃႈသိုဝ်ႉတူဝ်ၼပ်ႉၸိူဝ်းၼႆႉ သႂ်ႇဝႆႉၼႂ်းမိုဝ်းထိုဝ်ၼႃႇ သိုဝ်ႉတူဝ်ၼပ်ႉၸိူဝ်းၼႆႉ သႂ်ႇဝႆႉၼႂ်းၽူင်း ပေႃးသိုဝ်ႉတူဝ်ၼပ်ႉၸိူဝ်းၼႆႉ သႂ်ႇဝႆႉၼႂ်းၽူင်း ၸႂ်ႉၽူင်း လၢတ်ႈတေႃႇၽႂ်ၼႆၵေႃႈ ၸႂ်ႁဝ်းၼၼ်ႉ တေႁတ်းႁၢၼ်မႃးၵူႈမဵဝ်းမဵဝ်းၼႃႇ။ ႁတ်းလၢတ်ႈတေႃႇပိူၼ်ႈ ႁတ်းဢုပ်ႇပိူၼ်ႈ ႁတ်းႁေႃးတြႃး ႁတ်းႁွင်ႉၵႂၢမ်း လွင်ႈႁတ်းလွင်ႈႁၢၼ် မီးမႃးၵမ်းလဵဝ်ၶႃႈၼႃႇ။ ၸႂ်ႉတႄႉၶႃႈၼႆႉ ဢႃႇမၶၢမ်ႇဢႃႉ တိုၼ်းလႆႈၽွၼ်းလီမၼ်းၼႃႇ တိုၼ်းမီးဢၵျူဝ်းမၼ်း။ ၵွပ်ႈပိူဝ်ႈ ၶဝ်လႆႈၵႂႃႇႁဵၼ်းတီႈမိူင်းၵွၵ်ႇမႃး ပေႃးဝႃႈၽႂ်လႂ် ၸႂ်ဢမ်ႇႁတ်းဢမ်ႇႁၢၼ် မီးၸႂ်ၵူဝ်ၼမ် ပေႃးၽႂ်ၶီႈၵူဝ် ၸႂ်ၵူဝ်ၸႂ်ႁႄၼမ် ပေႃးၼႆၵေႃႈ သိုဝ်ႉတူဝ်ၼပ်ႉၸိူဝ်းၼႆႉ သိုဝ်ႉမၢႆၸၢၵ်ႈလၢတ်ႈၸိူဝ်းၼႆႉ သိုဝ်ႉမၢႆၽူင်းၸိူဝ်းၼႆႉ သႂ်ႇဝႆႉၼႂ်းၽူင်းၸဝ်ႈၵဝ်ႇၼႃႇ။ တင်ႈတႄႇဢဝ် ၸႂ်ႉမၢႆၽူင်းၸိူဝ်းၼႆႉၵႂႃႇၼႆႉ ၸႂ်ႁတ်းၸႂ်ႁၢၼ်ၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ တိုၼ်းၸႂ်ႁတ်းၸႂ်ႁၢၼ်ၼႃႇ မီးၸႂ်ႁတ်းၸႂ်ႁၢၼ် ၸႂ်ႁတ်းႁၢၼ်ၵူႈမဵဝ်းၼၼ်ႉၶႃႈၼေႃႈ။ တႅမ်ႈဝႆႉၶႃႈၼေႃႈ တႅမ်ႈဝႆႉၶႃႈ။ ပေႃးမီးမၢႆၽူင်းၸိူဝ်းၼႆႉလႄႈ ၸႂ်ႁတ်းႁၢၼ်ၶႃႈ။ မၢႆၽူင်း ၽၢႆႇ ၸႂ်ႁတ်းၸႂ်ႁၢၼ်ၶႃႈ။ ၵူၺ်းၵႃႈ ၼႂ်းမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ဝႆႉၶႃႈၼႃႇ။ တွင်းဝႆႉၵူႈၵေႃႉၶႃႈ၊ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ သုၼ်ၼႆႉမၼ်းလီ၊ သုၼ်ၼႆႉ ပေႃးမီးၼမ်ၼႆၼႃႇ ယေႃးၵႃႇၼမ်၊ ယေႃးၵႃႇတၢင်းပဵၼ်ၼမ်၊ ငိုၼ်းႁူဝ်ႈၼႃႇ၊ ပဵၼ်ၵူၼ်းယွင်ႇၼႃႇ၊ ပဵၼ်ၵူၼ်းယွင်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူႈၵေႃႉၵူႈၵေႃႉ မၢႆၽူင်းၸဝ်ႈၵဝ်ႇၼၼ်ႉ ပိူဝ်းထူဝ်းရသပ်းၸဝ်ႈၵဝ်ႇၼၼ်ႉ ႁႂ်ႈသုၼ်မီးတူဝ်လဵဝ်ဝႆႉၶႃႈၼေႃႈ ၼႃႇ၊ သုၼ်ႁႂ်ႈမီးတူဝ်လဵဝ်ဝႆႉၶႃႈ။ ၵမ်းၼႆႉ ႁဝ်းၶႃႈ တေလၢတ်ႈမၢႆၽူင်း ၽၢႆႇၸႂ်ႁတ်းႁၢၼ်ၶႃႈၼေႃႈ၊ ၸႂ်ႁတ်းၸႂ်ႁၢၼ်ၶႃႈ။ 353 ၼႃႇ၊ 353၊ 353၊ 535၊ 535၊ 535၊ 539၊ 539၊ 539၊ 635၊ 635၊ 635၊ 878၊ 878၊ 878၊ 828၊ 828၊ 828။ ၸိူဝ်းၼႆႉ မၢႆၸၢၵ်ႈလၢတ်ႈၸိူဝ်းၼႆႉ မၢႆၽူင်းၸိူဝ်းၼႆႉ တူဝ်ၵႃႈၼၼ်ႉ တူဝ်ၼပ်ႉၸိူဝ်းၼႆႉ သိုဝ်ႉႁဵတ်းမၢႆၽူင်းၼႃႇ ၸႂ်ႁတ်းၸႂ်ႁၢၼ်ၶႃႈဢေႃႈၼႃႇ။ မိူဝ်ႈၼႆႉ မႃးတွၼ်ႈပေႃႈမႄႈပီႈၼွင်ႉၶဝ် မၢႆၽူင်းၽၢႆႇၸႂ်ႁတ်းၸႂ်ႁၢၼ်ၶႃႈၼေႃႈ။ ၶႅၼ်းတေႃႈ ပေႃႈမႄႈပီႈၼွင်ႉၶဝ် ၽႂ်လႂ်ၶႂ်ႈလႆႈ ၽၢႆႇၸႂ်ႁတ်းၸႂ်ႁၢၼ် ႁတ်းလၢတ်ႈၵႂၢမ်း ႁတ်းႁေႃးတြႃး ႁတ်းႁွင်ႉၵႂၢမ်းၼႃႇ ၸႂ်ႁတ်းၸႂ်ႁၢၼ် ပေႃးၽႂ်လူဝ်ႇၼႆၵေႃႈ သိုဝ်ႉတူဝ်ၼပ်ႉၸိူဝ်းၼႆႉၶႃႈ၊ သိုဝ်ႉမၢႆၽူင်းဢၼ်လၢတ်ႈမႃးၼႆႉၶႃႈ၊ သႂ်ႇဝႆႉၼႂ်းၶိူင်ႈၶႃႈၼေႃႈ၊ သႂ်ႇဝႆႉၼႂ်းမိူဝ်းထူဝ်းရသပ်း သႂ်ႇဝႆႉၼႂ်းၽူင်းၸဝ်ႈၵဝ်ႇၼႃႇ။ ၸႂ်ႁဝ်းတေပဵၼ်ၵူၼ်းၸႂ်ႁတ်းၸႂ်ႁၢၼ်ၶိုၼ်ႈမႃးၼႃႇ၊ ၸႂ်လီ မဵတ်ႉတႃႇလီ မေႃလၢတ်ႈမေႃၸႃ မီးသတိပၺ်ႇၺႃႇ မီးပၺ်ႇၺႃႇ မီးသတိ မီးၽၢႆႇမေႃလၢတ်ႈမေႃၸႃ ၽၢႆႇၸႂ်ႁတ်းၸႂ်ႁၢၼ် ၽၢႆႇငိုၼ်းၶမ်း ၽၢႆႇမဵတ်ႉတႃႇ ၸိူဝ်းၼႆႉၵေႃႈပႃးၶႃႈၼႆႉ မၼ်းၵေႃႈလီၵူႈမဵဝ်းၶႃႈၼႃႇ။ မၢႆၽူင်းဢၼ်ၼၼ်ႉ ပဵၼ်မၢႆၽူင်းဢၼ်လီၶႃႈၼႆႉ၊ ၼႆႉပဵၼ်မၢႆၽူင်းၸႃႉလီၵမ်းလဵဝ်ၶႃႈၼႃႇ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ဢမ်ႇပွင်ႇၸႂ်ၵေႃႈ ထူဝ်းမႃးထၢမ်ၶႃႈ၊ ထူဝ်းမႃးထၢမ်လႆႈၶႃႈ။ ၶႃႈတေလၢတ်ႈၼႄဝႃႈ မၢႆၽူင်းၼႆႉ ပွင်ႇၸိူင်ႉႁိုဝ် လီၸိူင်ႉႁိုဝ်ၼႆ တေလၢတ်ႈၼႄၶႃႈ။ မၢႆၽူင်းၶႃႈ 093 789 9159၊ 093 789 9159 ၼႃႇ၊ 093 789 9159 ၼႃႇ၊ ထူဝ်းမႃးထၢမ်ၶႃႈ။ ယိၼ်းလီၼႃႇ တေပႂ်ႉလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၶႃႈ။ ယိၼ်းလီၶႃႈ။ ၶွပ်ႈၶုၼ်းၶႃႈ။ ၶွပ်ႈၶုၼ်းယႂ်ႇယႂ်ႇၼမ်ၼမ် တီႈထူဝ်းမႃးထၢမ် တီႈဝႃႈ ၵေႃႉဢၼ်ၶႂ်ႈလႆႈ မၢႆၸၢၵ်ႈလၢတ်ႈ ႁႂ်ႈၸႂ်ႁတ်းၸႂ်ႁၢၼ်ၼႃႇ၊ ၵေႃႉဢၼ်ၶႂ်ႈလႆႈၼမ်ႇပၢတ်ႈၽူင်း ၽၢႆႇၸႂ်ႁတ်းၸႂ်ႁၢၼ်ၼႆႉ မိူဝ်ႈၼႆႉၵေႃႈ လၢတ်ႈၵႂႃႇၶႃႈ။ ၵူၺ်းၵႃႈ ၵိုတ်းထႅင်ႈတင်းၼမ် ဢၼ်တီႈဢမ်ႇပႆႇလႆႈတွပ်ႇၵေႃႈ ပေႃးတၼ်းၼႆ ၶႃႈၵေႃႈတေမႃးလၢတ်ႈၼႄၼႃႇ။ ဝၼ်းလႂ် ဝၼ်းဢိတ်းဝၼ်းဢွတ်းၶႃႈၼေႃႈ လၢတ်ႈၵႂႃႇ တေသိုပ်ႇလၢတ်ႈထႅင်ႈၶႃႈ။ ပေႃးဝႃႈ ဢၼ်ပီႈၼွင်ႉထၢမ်မႃးထႅင်ႈ ၵိုတ်းထႅင်ႈလၢႆမဵဝ်း ပေႃးဝၼ်းမႂ်ႇၼေႃႈ တၢင်ႇဝၼ်း တေဢဝ်ယၢမ်းဝေးလႃးလီသေ ယၢမ်းလီဝေးလႃးလီ ယၢမ်းတၼ်းဝေးလႃးတၼ်း တေမႃးဢုပ်ႇၼႄလၢတ်ႈၼႄ ပဵၼ်ပေႃႈမႄႈပီႈၼွင်ႉၶဝ်ၶႃႈ။ သင်ဝႃႈပီႈၼွင်ႉၶဝ်ၶႂ်ႈထၢမ်ၼႆၵေႃႈ ထၢမ်မႃးၶႃႈ ပိူဝ်းထူဝ်းၶႃႈၼၼ်ႉၶႃႈၼႃႇ ထူဝ်းမႃးလႆႈၵူႈၶိင်ႇၶႃႈ။ ယိၼ်းလီတီႈတေလၢတ်ႈၼႄ လွင်ႈတူဝ်ၼပ်ႉၵူႈတူဝ်တူဝ်ၶႃႈၼႃႇ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၵူႈၵေႃႉၶႃႈ ၶွပ်ႈၶုၼ်းတီႈထူဝ်းမႃးထၢမ်ၶႃႈ။ ၶွပ်ႈၶုၼ်းၶႃႈ မႂ်ႇသုင်ၶႃႈ။